မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယၢမ်းၼႂ်းဝၼ်းထီႉ 26 လိူၼ်ထူၼ်ႈ 9 ပီ 2022 သေ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၼႂ်းမိူင်း RCSS/SSA လႆႈႁပ်ႉတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်းဝဵင်းမူႇၸေႊ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူင်ႉၼိုင်ဝႆႉၼႂ်းၸႄႈဝဵင်းမိူင်းပၢၼ်ႇ ၸိုင်ႈတႆးပွတ်းၸၢၼ်း လႆႈႁပ်ႉတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်းဝဵင်းမူႇၸေႊ။ မိူဝ်ႈၼႆႉ ဝၼ်းထီႉ 26 လိူၼ်သႅပ်ႇထႅမ်ႇပႃႇ ပီ 2022 လိူၼ် 11 မႂ်ႇ 2 ၶမ်ႈ ပီတႆး 2116 ၼီႈ ပေႃႈမႄႈၵူၼ်းမိူင်းဝဵင်းမူႇၸေႊ ဢဝ်မၢၵ်ႇဝၢဝ်း သၢမ်ထူင် ထူဝ်ႇၽူးယႅၼ်ႈ သၢမ်ပုင်း ထူဝ်ႇၽူးႁႅင်ႈ လႄႈ သူမ်ႈထၢင်ႈ ဢိၵ်ႇတင်း ၶွင်ၵိၼ်ယႅမ်ႉထႅင်ႈ လၢႆလၢႆလွင်ႈ ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်တူင်ႉၼိုင်ဝႆႉ ၼႂ်းၼႃႈတီႈၸႄႈဝဵင်းမိူင်းပၢၼ်ႇ ဝႃႈၼႆ။ လိူဝ်သေၼၼ်ႉဢမ်ႇၵႃး ပေႃႈမႄႈၵူၼ်းမိူင်းဝဵင်းမူႇၸေႊ ဢဝ်ၽႃႈႁူမ်ႇၶူၼ်းၼွၼ်း တင်းၼမ် ၵဝ်ႈထူင် ၸွႆႈထႅမ်ပၼ်တီႈ လုမ်းၵပ်းသၢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းမိူင်းပၢၼ်ႇမိူၼ်ၵၼ်။ ပေႃႈမႄႈၵူၼ်းမိူင်းဝဵင်းမူႇၸေႊ ယင်းၽၢၵ်ႇၵႂၢမ်းယွၼ်းသူးပၼ် ၵေႃႉသိုၵ်းၵေႃႉႁၢၼ် ၽူႈႁၢပ်ႇၵၢၼ်ၼႂ်းမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တင်းသဵင်ႈဝႃႈ ႁႂ်ႈယူႇလီၵတ်းယဵၼ် လႄႈ လွတ်ႈၽေးၶဵၼ်ၵူႈၵေႃႉသေၵမ်း ဝႃႈၼႆ။ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁဝ်းၶဝ် တႄႉတႄႉဝႃႈဝႃႈယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉယူႇၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈၶၢဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။